ဢေႃႈၶႃႈ မႂ်ႇသုင်တႆးၵေႃႉပီႈၼွင်ႉၶဝ် တီႈၼႂ်းၾဵတ်ႉပုၵ်ႉ လႄႈ ယူႇထုပ်ႉ ၶဝ်ၸၢႆးသႅင် တင်းမူတ်းတင်းသဵင်ႈၶႃႈၼေႃႈ။ ယူႇလီၵိၼ်ဝၢၼ်ၵၼ်ယူႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်း ၶႃႈၸၢႆးသႅင်ထႅင်ႈၶႃႈၼေႃႈ။ မႃးဢုပ်ႇဢူဝ်းလၢတ်ႈၼႄၵၼ် လွင်ႈမိူၼ်ၸိူင်ႉၼင်ႇ ၵလႃးမုသလိမ်ႇၶဝ် မိူၼ်ၸိူင်ႉၼင်ႇ ဢၼ်ယူႇၼႂ်းမိူင်းတႆးၸိူဝ်းၼႆႉၶႃႈၼေႃႈ။ ႁဵတ်းသင်လႄႈ ပိူၼ်ႈႁဵတ်းႁႆႈႁဵတ်းၼႃး ပိူၼ်ႈႁဵတ်းႁႆႈႁဵတ်းသူၼ်ၼႆႉ ပိူၼ်ႈမီးၶဝ်ႈၵိၼ် ပိူၼ်ႈမီးငိုၼ်း မီးငိုၼ်းၼမ် ပိူၼ်ႈမီးၶဝ်ႈ ဢၼ်တေႃႇတေဝႃႈ ပိူၼ်ႈလႆႈသိုဝ်ႉၶဝ်ႈ ၸိူင်ႉၼၼ်ၵူၺ်းၶႃႈၼေႃႈ။ ပိူၼ်ႈလႆႈႁိုဝ်တႅၵ်ႇႁိုဝ်လၢႆၶႃႈၼေႃႈ။ ပိူၼ်ႈယူႇၸွမ်းလၢၼ်ႉပႂ်ႉ လၢၼ်ႉပႂ်ႉႁိူၼ်းႁေ ၸိူင်ႉၼၼ်ၵူၺ်းၶႃႈၼေႃႈ။ မိူၼ်ၼင်ႇၶဝ်ၵေႃႈ ယၢမ်ႈႁၼ်မႃးၶႃႈၼေႃႈ။ ၵလႃးၶဝ် ဢၼ်ယူႇၼႂ်းလၢႆးၶႃႈ ၸိူဝ်းၼႆႉၶႃႈၼႃႇ ဢၼ်တႄႉတႃႉ တႃႇဝႃႈငိုၼ်းၶဝ် ပေႃးဝႃႈပီႈၼွင်ႉတႆးႁဝ်းၶဝ် ၵႂႃႇသိုဝ်ႉၶွင် ၶူဝ်းၵႃႉၶူဝ်းၶၢႆၶဝ်ၼေႃႈ မိူၼ်ၼင်ႇ ၶူဝ်းၸႂ်ႉၶူဝ်းတိုဝ်းၸိူဝ်းၼၼ်ႉၼေႃႈ မွၵ်ႈၶဝ်ႈၽိုၼ်ဝၢၼ်ဝႃႈ ဢီႈသင်ၵေႃႈယဝ်ႉၶႃႈၼေႃႈ။ ပေႃးဝႃႈဢၼ်ၵလႃးၶဝ်ၶၢႆၼႆႉၶႃႈၼႃႇ ဢမ်ႇၸႂ်ႈဝႃႈဢမ်ႇလီၶႃႈၼေႃႈ။ တီႈလီယိူင်ႈ ႁဝ်းၵေႃႈတွင်ႈယိူင်ႈၽွင်ႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ပေႃးဝႃႈႁဝ်းၵႂႃႇသိုဝ်ႉ 1000 ၼေႃႈ ၶဝ်တေတိုၵ်းႁႂ်ႈႁဝ်းဢဝ် 2000 ၶႃႈၼႃႇ။ ယဝ်ႉ ပေႃးဝႃႈႁဝ်းဢဝ်ထိုင် 2000 ၶဝ်တေဢမ်ႇ ငိုၼ်းၶဝ်တေဢၼ်ဢဝ်ၼႂ်းပီႈၼွင်ႉတႆးႁဝ်း ၽႂ်ၸဝ်ႈၶိုၼ်းလႆႈ သဵင်ဝႃႈတီႈၵႂႃႇသိုဝ်ႉၶဝ်ၼၼ်ႉၶႃႈၼႃႇ ၶဝ်တေငိုၼ်းၼၼ်ႉ တႃႇတေဝႃႈဢွၵ်ႇမႃးၶိုၼ်းငၢႆႈငၢႆႈ ဢမ်ႇမီးၶႃႈၼေႃႈ။ မိူၼ်ၸိူင်ႉဝႃႈ တၢၼ်ႇငိုၼ်းႁဝ်းၵႂႃႇသိုဝ်ႉၵႂႃႇႁဵင်ၼႆႉ တႃႇတေလႆႈမႃးၼိုင်ႈၸွႆႉၼိုင်ႈၵူမ်း ၸိူင်ႉၼၼ်ၵေႃႈ ယင်းယၢပ်ႇၶႃႈၼေႃႈ။ ပေႃးဝႃႈၶဝ်ပၼ်ဢွၵ်ႇမႃးၵေႃႈ မွၵ်ႈၵႃႈၼၼ်ႉၵူၺ်းၼေႃႈ မွၵ်ႈၸွႆႉမွၵ်ႈၵူမ်း တီႈၶဝ်ဢၢၼ်းမႃးၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းဝႃႈသိုဝ်ႉၶူဝ်းၼႆႉလႄႈ ဢၼ်ၼိုင်ႈ လၵ်း ၵႃႈၶၼ်မွၵ်ႈ 1500 ၼႆလႄႈ ႁဝ်းဝႃႈၼေႃႈ။ ၵႃႈၶၼ် 1500 ၶဝ်ၵေႃႈတေၸႂ်ႉဢဝ်တင်း 1500 ၶႃႈၼႃႇ။ ပိူၼ်ႈမေႃလၢတ်ႈမေႃၸႃ ပိူၼ်ႈမီးတၢင်းဢၢႆမိူၼ်ႁဝ်း ပီႈၼွင်ႉတႆး တၢၼ်ႇတၢၼ်ႇႁဝ်း ၸိူဝ်းၼႆႉ ယဝ်ႉၵေႃႈ မၼ်းတေၶႂ်ႈဢၢႆဢၢႆဝႆႉၼႃႇ တႃႇတေႁွင်ႉလၢတ်ႈႁွင်ႉသေႃးၸိူဝ်းၼၼ်ႉ ပေႃးသူႁတ်းၼႃႇ ပီႈၼွင်ႉတႆးႁဝ်းၼၼ်ႉၼႃႇ ဢမ်ႇၸႂ်ႈဝႃႈထၢင်ႇလဵၵ်ႉၵၼ်ၼေႃႈ တၢင်းဢၢႆၼမ်ဢႃႈ။ ၶဝ်ၼႆႉ ပေႃးပိူၼ်ႈၵႂႃႇယူႇႁိမ်းလၢၼ်ႉၶဝ် ၶဝ်တေလၢတ်ႈၼၼ်ႉၶႃႈၼႃႇ ၶႂ်ႈလႆႈဢၼ်လႂ် ၵဵဝ်ႇၵၼ်လႆႈဢဝ်ၶႃႈ တူၺ်းၶႃႈၼႆ။ ပေႃးဝႃႈပိူၼ်ႈယိပ်းဝႃႈ ၶဝ်ႁႂ်ႈပိူၼ်ႈၸၢႆႇၵႃႈငမ်းလဵဝ်ၼႃႇ ပိူၼ်ႈ ၶျွပ်ႈ တၼ်းႁူႉတူဝ်ယဝ်ႉ ႁဝ်းၵႂႃႇယိပ်းၺႃးႁႂ်ႈၶဝ်ၸႂ်ႉၸၢႆႇၵႃႈငမ်းလဵဝ်ၼႃႇ။ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈထုၵ်ႇလီ တီႈလီယိူင်ႈ ႁဝ်းၵေႃႈယိူင်ႈၼၼ်ႉၶႃႈၼႃႇၼေႃႈ။ တီႈၶႃႈႁဝ်းဢၢမ်းၼႆႉ မၼ်းဢၢမ်းလႆႈလၢႆၸႂ်ၼႆႉ မိူၼ်ၼင်ႇႁဝ်းၵႂႃႇသိုဝ်ႉၶူဝ်းၶဝ် 4-5 ႁဵင်ၼႆႉ ငိုၼ်းၼၼ်ႉ 4-5 ႁဵင်ၼၼ်ႉ တႃႇတေဢွၵ်ႇမႃးၶိုၼ်းၼၼ်ႉ ဢမ်ႇငၢႆႈငၢႆႈၶႃႈၼႃႇ။ ၶဝ်တေၸွႆႈၵၼ်ၶိုၼ်းၼႂ်း ၸဝ်ႈၵလႃးၶဝ်ၼႃႇ ၸဝ်ႈမုသလိမ်ႇၶဝ်ၼၼ်ႉၶႃႈၼႃႇ။ တႃႇတေဢွၵ်ႇမႃးၼၼ်ႉ ဢမ်ႇငၢႆႈငၢႆႈ။ မိူၼ်ၸိူင်ႉၼင်ႇဝႃႈ မီးတႆးၵေႃႉလႄႈ ၵေႃႉၼိုင်ႈၼႆႉ ၶႃႈမီးတႆးၵေႃႉၵေႃႉၼိုင်ႈ ၼႆႉၵေႃႈ ဢဝ်ၶၢႆၶႃႈၼေႃႈ။ ပေႃးဝႃႈ ၶူဝ်းမၼ်းဢမ်ႇၶၢတ်ႇလီ ၶူဝ်းၶႃႈဢမ်ႇၶၢတ်ႇလီဝႃႈၼႆ ငိုၼ်းၶႃႈၼၼ်ႉ ၶႃႈတေဢဝ်ၵႂႃႇၸွႆႈႁႂ်ႈသိုဝ်ႉၶွင်ထႅင်ႈ တႃႇၵႃႉတႃႇၶၢႆ ႁႂ်ႈၶၢႆၶၢတ်ႇႁႂ်ႈၶႃႈၼႃႇ။ ပေႃးဝႃႈမၼ်းၶၢႆၶၢတ်ႇႁႂ်ႈၶႃႈလီယဝ်ႉၼႆ ၵမ်းၼၼ်ႉ တီႈမၼ်းၶၢႆၶၢတ်ႇလီ တီႈၶႃႈဢမ်ႇပေႃးၶၢတ်ႇလီ မၼ်းၵေႃႈတေဢဝ်ငိုၼ်းၼၼ်ႉၶိုၼ်းမႃးၸွႆႈၶႃႈဢၢႆႈၼႆၼေႃႈ။ ပီႈၼွင်ႉၵလႃးႁဝ်းၼေႃႈ ၵလႃးမုသလိမ်ႇၶဝ် ပိူၼ်ႈတေႁဵတ်းၼၼ်ၼေႃႈ ပိူၼ်ႈတေၸွႆႈၵၼ်ၼေႃႈ။ မိူၼ်ႁိုဝ်ၼႃႇ တႆးႁဝ်းတႄႉ ပေႃးဝႃႈမီးၼႂ်းၼႃႈႁိူၼ်းလင်ၼိုင်ႈ ပေႃးဝႃႈႁဝ်းမီးၵေႃႈ ပဵင်းပေႃးၸႂ်ႁဝ်း ၼႂ်းတီႈႁဝ်းပဵၼ်ပီႈၼွင်ႉတႆးၵၼ် ႁဝ်းပေႃးၶႂ်ႈမီးၸႂ်ၸွႆႈၵၼ် တႄႉတႄႉဝႃႈဝႃႈၼေႃႈ။ တႃႇတေဝႃႈၵႂႃႇႁိမ်ၵၼ် ဢၼ်ဝႃႈၼၼ်ႉၵေႃႈ ယၢပ်ႇၼႃႇၶႃႈၼႃႇ။ ယွၼ်ႉပိူဝ်ႈသင်ၼႆ ႁဝ်းတွင်ႈမိူၼ်ၼင်ႇၼၼ်ဝႃႈ ပေႃးၶႂ်ႈၽွမ်ႉၵၼ်တႄႉတႄႉၶႃႈၼႃႇ။ ဢမ်ႇၸႂ်ႈဝႃႈထၢင်ႇလဵၵ်ႉ ဢမ်ႇၸႂ်ႈဝႃႈၶႃႈၼေႃႈ။ ပေႃးဝႃႈ ၼမ်ႉၸႂ်ပီႈၼွင်ႉတႆးႁဝ်းမီးတေႃႇၵၼ်ၼႃႇ ႁဝ်းၵေႃႈတေမီးမိူၼ်ၵၼ် ပဵင်းၵၼ် ၸၼ်ႉထၢၼ်ႈၼေႃႈ တေမီးၵူၼ်း ၸႂ်ၼႄၵၼ် သမ်ႇမုၵ်ႉၵၼ်ၼေႃႈ။ ၵမ်ႈၽွင်ႈၼႆႉ ႁဵတ်းဢမ်ႇၶႂ်ႈႁဵတ်းယဝ်ႉၵေႃႈ ပႂ်ႉသမ်ႇမုၵ်ႉၸႂ်ၼႄပိူၼ်ႈ မိူၼ်ၼၼ်မိူၼ်ၼၼ်ၼႃႇၼႆ။ ပေႃးႁႃမီးမႃးၼိုင်ႈဢိတ်းၼိုင်ႈဢွတ်းၵေႃႈ ဢမ်ႇၵႃႈယႃႇယေႃး ဢမ်ႇတၼ်းႁၼ်မိူင်းႁဵတ်းၵၢၼ်ၼႃႇ တႄႉတႄႉဝႃႈဝႃႈ ၵေႃႉၼႆႉၸိူဝ်းမီးဝႃႈၼၼ်ၼႆ ၵႃႈယႃႇယေႃးၼႆ ၵမ်ႈၽွင်ႈတေဝူၼ်ႉၸိူင်ႉၼၼ်မႃးၼၼ်ႉၼႃႇ။ ၵူၼ်းသမ်ႇမုၵ်ႉၸႂ်ၼႄၵၼ်ၵေႃႈၼမ်ၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းတီႈႁဝ်းထုၵ်ႇလီဢဝ်ၼႃႇ ႁဝ်းၵေႃႈတွင်ႈဢဝ်။ ယဝ်ႉၵေႃႈ ပိူၼ်ႈၵုမ်းထိင်းပၵ်းပိူင်ဝၢၼ်ႈၶႅမ်ႉၼႃႇၼႃႇ။ ၵူၼ်းၸၢႆးၼႆႉ မိူၼ်ၸိူင်ႉဝႃႈ ၵူၼ်းၸၢႆးမုသလိမ်ႇ တႃႇတေႁႂ်ႈလႆႈ ဢဝ်လႆႈၵၼ်ၼေႃႈ ၸၢဝ်းၶိူဝ်းပိူၼ်ႈ။ တႄႇဝႃႈ မႄႈယိင်းၶဝ် ဢဝ်ၸၢဝ်းၶိူဝ်းပိူၼ်ႈၼႃႇၼႃႇ၊ ပေႃးဝႃႈၶဝ် မႄႈယိင်းၶဝ် ဢဝ်ၸၢဝ်းၶိူဝ်းပိူၼ်ႈၼႆ ၶဝ်တေဢဝ်တၢႆပႅတ်ႈ ၸိူင်ႉၼၼ်ၶႃႈၼေႃႈ။ ပၵ်းပိူင် ၵူၺ်းၼႃႇ ပီႈၼွင်ႉတႆးႁဝ်းၶႃႈလူး၊ ပီႈၼွင်ႉတႆးႁဝ်းတႄႉ ၽႂ်ၶႂ်ႈဢဝ် ၽႂ်ဢဝ်ၼေႃႈ။ မႄႈယိင်းတႆးႁဝ်း ၽႂ်ၶႂ်ႈဢဝ် ၽႂ်ဢဝ်၊ မီးၵူတ်ႇၼႃႇ ႁၢမ်ႈ ဢမ်ႇမီး။ ပေႃးဝႃႈ ပီႈၼွင်ႉတႆးႁဝ်း ႁၢမ်ႈ မီးၵူတ်ႇႁၢမ်ႈၵၼ် ၸိူင်ႉၼၼ်တႄႉ ၶႄႇတေၼိုင်ႈၶႅၼ်း ၸၢၼ်ႈၸင်းၵၼ်လိူဝ်သေၼႆႉ ဢမ်ႇႁူႉၶႃႈၼႃႇ။ ယဝ်ႉၵေႃႈ တီႈမိူၼ်ၸိူင်ႉၼင်ႇ ၸၢဝ်းမုသလိမ်ႇႁဝ်းဝႃႈ ဢၼ်ၶဝ်ၼပ်ႉယမ်ယၢင်ႇၼၼ်ႉၼႃႇ ဢၼ်ၵေႃႈ ၶရိတ်ႉသျၢၼ်ႇၼၼ်ႉ တီႈပဵၼ် ၸုၵ်းဝၢႆးလႅင်း ဝႃးမိုဝ်းၼၼ်ႉၼႃႇ တီႈၸိူင်ႉၼၼ် ပေႃးဝႃႈ ၵႂႃႇၶဝ်ႈၸၢဝ်းပုတ်ႉထ ၸၢဝ်း ဢၼ်ၵေႃႈ ၶရိတ်ႉသျၢၼ်ႇၼၼ်ႉၼႃႇ ပေႃးဝႃႈပီႈၼွင်ႉႁဝ်း ဢမ်ႇပေႃးမီးၼမ် ၸိူင်ႉၼင်ႇၶဝ်လွၵ်ႇၼႆၵေႃႈ ပေႃးဝႃႈပိူၼ်ႈပေႃးမီးၼမ် ၶဝ်ၸွႆႈၼႆၵေႃႈ ၶဝ်ၶႂ်ႈပိူၼ်ႈၵႂႃႇယူႇၼႂ်းၸၢဝ်းၶိူဝ်းၶဝ် ၸိူင်ႉၼၼ် ၵႂႃႇၼပ်ႉယမ်ၸၢဝ်းၶိူဝ်းၶဝ်။ ပေႃးဝႃႈၵႂႃႇၼပ်ႉယမ်ၸၢဝ်းၶိူဝ်းၶဝ်ၼႆ ၶဝ်တေဢမ်ႇပၼ်ပိူၼ်ႈမႃးၼပ်ႉယမ်ၸၢဝ်းၶိူဝ်းပုတ်ႉထၶိုၼ်းၶႃႈၼေႃႈ။ ၸိူဝ်းပဵၼ်ပီႈၼွင်ႉတႆး ၼႆႉၵေႃႈ ၶႂ်ႈလႆႈႁၼ်မႃးယူႇၶႃႈၼေႃႈ။ ပိူၼ်ႈၸိူင်ႉၼင်ႇဝႃႈ ဢၼ်ႁဵၼ်းသွၼ်ၶႃႈၼေႃႈ မိူင်းထႆးၼႆႉၶႃႈၼႃႇ ႁဵၼ်းသွၼ်ၼႆႉၵေႃႈ ဢၼ်ပေႃႈမႄႈဢမ်ႇမီးငိုၼ်းတႃႇတေသူင်ႇၶိုၼ်ႈႁဵၼ်းၼေႃႈ။ ယဝ်ႉၵေႃႈ ဢၼ်ပဵၼ်ၸၢဝ်းမုသလိမ်ႇၶဝ်မႃးႁဵၼ်းၸွမ်းၵၼ်ၶႃႈၼေႃႈ။ ၸၢဝ်းမုသလိမ်ႇၶဝ်ဝႃႈ မႃးႁဵၼ်းၸွမ်းႁဝ်းၶႃႈ ၵႃႈႁဵၼ်းႁဝ်းတေၸွႆႈ ၸိူင်ႉၼၼ်ၶႃႈၼေႃႈ။ ပေႃးဝႃႈၸွႆႈၵေႃႈ မႃးယူႇၸွမ်းၼႂ်းသႃႇသၼႃႇ ၼႂ်းၸၢဝ်းၶရိတ်ႉသျၢၼ်ႇႁဝ်း ၶဝ်ဝႃႈၼႆၼေႃႈ။ ပေႃးဝႃႈၼၼ်ၵေႃႈ ဢၼ်ယွၼ်ႉပိူဝ်ႈဝႃႈ ဢမ်ႇမီးငိုၼ်းၵမ်ႉၸွႆႈလႄႈ ၵေႃႈလႆႈယွမ်းႁပ်ႉၵႂႃႇပဵၼ်ၸၢဝ်းမုသလိမ်ႇ ၵေႃႈလႆႈယွမ်းႁပ်ႉၸၢဝ်းမုသလိမ်ႇၼႃႇ ၵေႃႈၼပ်ႉယမ်သႃႇသၼႃႇၶရိတ်ႉသျၢၼ်ႇၼၼ်ႉၶႃႈၼေႃႈ။ ပေႃးဝႃႈပဵၼ်ၸိူင်ႉၼၼ်ယဝ်ႉ ၵေႃႈၸွမ်းၼင်ႇထုင်းၸၢမ်ႇ ၽႃႇသႃႇမၼ်းၼေႃႈ။ ပေႃးဝႃႈၵႂႃႇၼပ်ႉယမ်ၶရိတ်ႉသျၢၼ်ႇၼႃႇ မႃးၼပ်ႉယမ်ပုတ်ႉထ ၽြႃးၽႃႇသႃႇဢမ်ႇလႆႈၼႆၶႃႈဝႃႈၼႃႇ။ တီႈတႄႉမၼ်းၵေႃႈ ပၵ်းပိူင်ပိူၼ်ႈႁဝ်းၵေႃႈ ဢၼ်ၼၼ်ႉတႄႉၵေႃႈ ပေႃးဢမ်ႇပေႃးလႆႈလဵပ်ႈႁဵၼ်းလီၼင်ႇၵဝ်ႇၼေႃႈ။ ဢၼ်ႁဝ်းၶႃႈ ဢၼ်ၶဝ်လဵပ်ႈႁဵၼ်းမႃး မၼ်းၸိူင်ႉၼင်ႇႁိုဝ်ၼႆ ၵဵဝ်ႇၵပ်းလွင်ႈဢၼ်ပိူၼ်ႈႁဵၼ်းႁူႉၵၢၼ်ငိုၼ်းၸိူင်ႉၼင်ႇၶႃႈၼေႃႈ။ ၶဝ်ၵေႃႈႁဵၼ်းမႃးၸိူင်ႉၼၼ်ၵူၺ်းၼင်ႇၵဝ်ႇၶႃႈၼေႃႈ။ ပီႈၼွင်ႉတႆးႁဝ်းၵေႃႈ ပေႃးဝႃႈမီးၸိူင်ႉၼၼ် တိုဝ်ႉၸၼ်ၸၢဝ်းတၢင်ႇၶိူဝ်းမႃးလႆႈၵေႃႈ ယင်းလီၶႃႈၼႃႇ။ မိူၼ်ၸိူင်ႉၼင်ႇ ၸၢဝ်းမုသလိမ်ႇၶဝ် ပိူၼ်ႈပေႃးဝႃႈမီးလုၵ်ႈႁႃႈၵေႃႉၶိုၼ်ႈၼိူဝ် ပိူၼ်ႈတေပၼ်သူးပၼ်လၢပ်ႈၶႃႈၼေႃႈ။ ပီႈၼွင်ႉတႆးႁဝ်း ပီႈၼွင်ႉတႆးႁဝ်းလႆႈသမ်ႉၽႅင်ႉသမ်ႉဢႃႇ မီးလုၵ်ႈဝႆႉၼိုင်ႈၵေႃႉ လဵင်ႉယၢပ်ႇၼႃႇ ဢမ်ႇပေႃးမီးငိုၼ်းလဵင်ႉၼႆ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵၢၼ်ငိုၼ်းၼႆႉမၼ်း ဢၼ်ၸိူဝ်းၼႆႉ မၼ်းယူႇတီႈၵၢၼ်ငိုၼ်းယုပ်ႈယွမ်းၶႃႈၼေႃႈ။ ယွၼ်ႉပိူဝ်ႈဢမ်ႇမီးငိုၼ်း ပေႃးမီးငိုၼ်းၼမ် ဢမ်ႇပေႃးမီးငိုၼ်းလဵင်ႉ ပေႃးဝႃႈပီႈၼွင်ႉတႆးႁဝ်း ၶတ်းၸႂ်ႁဵၼ်းႁူႉႁႃလွင်ႈၵၢၼ်ငိုၼ်းၸိူဝ်းၼႆႉ ၶႃႈဝူၼ်ႉဝႃႈ ပီႈၼွင်ႉတႆးႁဝ်းၶဝ် တေမီးႁႅင်းၸႂ်ၼေႃႈ။ ပေႃးမၼ်းၼင်ႇ ဢၼ်လႆႈငိၼ်းဢၼ်ၶႃႈထွမ်ႇၼႆႉ ပေႃးဝႃႈထုၵ်ႇႁူမႅၼ်ႈၸႂ်ၼႆၵေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ၼမ်ၼမ်ၶႃႈၼေႃႈ။ ႁဝ်းၶႃႈမႃးၶႂ်ႈႁူပ်ႉထူပ်းၵၼ်တိၵ်းတိၵ်းၶႃႈၼႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်း တေမီးသမွင်ပၢႆးဝူၼ်ႉလႅၼ်ႈလႅၼ်ႈၼႆၵေႃႈ ၶတ်းသၢင်ႈႁႃငိုၼ်းႁႂ်ႈပေႃးမၢၵ်ႈမီးလႆႈ မိူၼ်ၸိူင်ႉၼင်ႇမိူင်းပိူၼ်ႈၶႃႈၼေႃႈ။ မိူင်းလၢဝ်းၶဝ်ၼႆႉ ပိၵ်ႉသမ်ႉဝႃႈငိုၼ်းပေႃးၵေႃႈ ၵၢပ်ႈပၢၼ်ၶိုတ်းၸၼ်ႉမိူၼ်ပိူၼ်ႈၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈ ၶႂ်ႈႁႂ်ႈပီႈၼွင်ႉတႆးႁဝ်းလႆႈမီးႁိူၼ်းတိုၵ်းဢိုတ်းတိုၵ်းဝႃး ႁိူၼ်းၶႅမ်ႉႁိူၼ်းတိုၵ်းမိူၼ်ပိူၼ်ႈၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉတႄႉ မီးဝႆႉၼင်ႇၼႆသေ ၵွႆႈမႃးထႅင်ႈၵၼ်ထႅင်ႈ ၼႂ်းပၢၼ်တွၼ်ႈၼႃႈၶႃႈၼႃႈ။